ၶေႃႈၵႂၢမ်းပၢႆးဝူၼ်ႉ ၸွမ်ပွင်ၸိုင်ႈ ၸဝ်ႈၵွၼ်းၸိူင်း တပ်ႉသိုၵ်းမိူင်းတႆး MTA တွၼ်ႈ ၵၢၼ်ပူၵ်းပွင်တူဝ်ၸႂ်။ ယႃႇပၼ်မီးလွင်ႈဢမ်ႇၸႂ် ၼိူဝ်တၢင်းႁဵတ်းသၢင်ႈတူဝ်ၵဝ်ႇ၊ ဝူၼ်ႉမိူဝ်ႈလႂ်ၵေႃႈ ႁႂ်ႈမီးၸႂ်ပီႇတိလၢႆလၢႆ။ ပေႃးလူမ်လမ်ၼိူဝ်ၵၢၼ်သိုဝ်ႈသတ်းၵေႃႈ ၸၢင်ႈလႆႈၵွင်ႈလင်တေႃႇၵၢၼ်သိုဝ်ႈသတ်းဝၼ်းၼိုင်ႈ။ မႆႉပဝ်း ၶၢမ်ႇၼမ်ႉၶၢမ်ႇၾူၼ်လႆႈယူႇၼၼ်ႉ ယွၼ်ႉမၼ်းပဵၼ်လွၼ်ႉၵႅၼ်ႇမႆႉ။ ႁဝ်းၼႆႉၵေႃႈ လူဝ်ႇလႆႈၶၢမ်ႇၼမ်ႉၶၢမ်ႇၾူၼ်လႄႈ ၸင်ႇလူဝ်ႇပဵၼ်လွၼ်ႉၵႅၼ်ႇ။ ၽူႈဢွၼ်ႁူဝ်လီဢၼ်ဝႃႈၼၼ်ႉ ပိုင်ႈဢိင်ၸႂ်ယႂ်ႇပိူၼ်ႈဢမ်ႇလႆႈ။ ၼိုင်ႈ လူဝ်ႇႁဵတ်းႁႃဢဝ်ၵူၺ်း။ သွင် ႁႃဢဝ်ၼႂ်းတူဝ်ၵဝ်ႇ။ ၵၢၼ်လုၵ်ႉပိုၼ်ႉလႄႈ ၵၢၼ်ပူၵ်းပွင်ၼႆႉ ၸႅၵ်ႇၽႄၵၼ်ဢမ်ႇလႆႈ။ မီးငိုၼ်းၶမ်းၼမ် ၶိူင်ႈယိပ်းၼမ်ၵေႃႈ ပေႃးဢမ်ႇမေႃၸႂ်ႉ ဢမ်ႇမေႃယိပ်းၼႆ တေႁဵတ်းႁိုဝ်ပေႉ။ ပေႃးဢမ်ႇမေႃႁႃ တေႁဵတ်းႁိုဝ်ပေႉ။ ပေႃးဢမ်ႇမေႃမီးၸႂ်ယူႇႁူမ်ႈႁွမ်းၸွမ်းၵၼ် ႁၵ်ႉၵၼ် တေႁဵတ်းႁိုဝ်ပေႉၽူႈၶဵၼ်လႆႈ။ ၵူၼ်းႁဝ်းၼႆႉ မီးလေႃးၽ တေႃးသ မေႃးႁ ၼင်ႇၵၼ်။ ပေႃးဢမ်ႇမေႃမႄးၸႂ်ႁဝ်း တေႁဵတ်းႁိုဝ်ႁွမ်းၵၼ်လႆႈ။ ၸင်ႇဝႃႈ လွင်ႈပူၵ်းပွင်ၵူၼ်းလႄႈ လၢႆးလုၵ်ႉၽိုၼ်ႉၼႆႉ ၸႅၵ်ႇဢမ်ႇလႆႈ။ ပူၵ်းပွင်ၵူၼ်းၼႆႉ ဢဝ်ငိုၼ်း ဢဝ်သၽေႃးတြႃးပူၵ်းပွင်ဢမ်ႇလႆႈ၊ ဢဝ်ပၵ်းပိူင်ပူၵ်းပွင်ၸင်ႇလႆႈ။ ၵူၺ်းၵႃႈ သၽေႃးတြႃး တေဢမ်ႇလႆႈပၼ်ၶၢတ်ႇ။ ႁႅင်းၸႂ်ႁဝ်း ႁႂ်ႈဝႆႉမိူၼ်ၼင်ႇလွၼ်ႉလဵၵ်း သမၼိ ၶႅင်ဢူၼ်ႈ ၸိူင်ႉႁိုဝ်ၵေႃႈ ပိူၼ်ႈသူႈဢမ်ႇလႆႈ။ ႁဵတ်းၵၢၼ်ဝၢၼ်ႈမိူင်းၼႆႉ ဢမ်ႇလူဝ်ႇလႆႈမီးဢၼ်ၵႅၵ်ႉဢၼ်ၽင်း။ ပေႃးႁဵတ်းၵႅၵ်ႉလႆႈဢၼ်ၵႅၵ်ႉ ၽႂ်ၵေႃႈဢမ်ႇၶႂ်ႈလႆႈဢၼ်ၵႅၵ်ႉဢၼ်ၽင်း။ ႁူပ်ႉၸုၼ်ၽႃႇၺႃး လွင်ႈၵိတ်ႇၶႂၢင်ပၼ်ႁႃဢီႈသင်ၸိူင်ႉႁိုဝ်ၵေႃႈ ႁႂ်ႈႁတ်းႁၢၼ် ႁႂ်ႈႁူႉဝႆႉဝႃႈ ၼႆႉပဵၼ်ၵၢၼ်ၵဝ်တေၺႃး ၵၢၼ်ၵဝ်တေလႆႈၵႄႈလိတ်ႈ။ ႁဵတ်းလၢႆးလုၵ်ႉပိုၼ်ႉၼႆႉ ငဝ်ႈၶၢမ်ႇပိုၼ်ႉမၼ်း ယူႇတီႈၸေႇတၼႃႇလႄႈႁႅင်းၸႂ် ဢမ်ႇယူႇတီႈၼမ်ႉၵတ်ႉ။ ၵူၺ်းၵႃႈ ၸေႇတၼႃႇ ႁႅင်းၸႂ်လႄႈၼမ်ႉၵတ်ႉၼႆႉ ပေႃးတဵမ်ထူၼ်ႈၼင်ႇၵၼ်ၸိုင် လီထီႉၼိုင်ႈယဝ်ႉ။ ပေႃးယင်းမေႃဝႃႈ ၵဝ်ၼႆႉပဵၼ်ၽူႈႁၵ်ႉသိူဝ်ႈၸၢတ်ႈၼႆၸိုင် ၽူႈႁၵ်ႉသိူဝ်ႈၸၢတ်ႈပဵၼ်ႁိုဝ် ဢၼ်ဝႃႈၼၼ်ႉ လူဝ်ႇၼႄလႆႈ။ ႁဝ်းတိုၼ်းလူဝ်ႇလႆႈႁၵ်ႉသိူဝ်ႈၸၢတ်ႈ ၵွပ်ႈဝႃႈ ၵူၼ်းဢမ်ႇမီးသိူဝ်ႈၸၢတ်ႈၼႆႉ ဢမ်ႇမီးၼႃႈတႃ ပိူၼ်ႈဝႃႈပဵၼ်လုၵ်ႈဢမ်ႇမီးပေႃႈ။ လွင်ႈဢၼ်ဢမ်ႇၸွမ်းတြႃးၼႆႉ လူဝ်ႇတိုဝ်ႉတေႃႇ၊ လွင်ႈဢၼ်ၸွမ်းတြႃးၼႆႉ လူဝ်ႇဢူၼ်ႈတေႃႇ။ တႃႇႁႂ်ႈၵၢၼ်ႁဝ်းလီၼႆႉ လူဝ်ႇၵူၼ်းႁဵတ်းလီ ၸင်ႇလီလႆႈ။ တႃႇႁႂ်ႈပဵၼ်ၸွမ်းတြႃးၼၼ်ႉ လူဝ်ႇႁဵတ်းၸွမ်းတြႃး။ မီးတြႃး ၸင်ႇမီးလွင်ႈၵတ်းယဵၼ်။ ၵၢၼ်ႁဝ်းၼႆႉ သမ်ႉပဵၼ်တွၼ်ႈတႃႇၵူၼ်းမိူင်းလႆႈၵတ်းယဵၼ် ႁဝ်းၸင်ႇလူဝ်ႇမီးတြႃးၼႂ်းတူဝ်။ ပေႃးႁဝ်းလႆႈလီ ပိူၼ်ႈတေၵတ်းယဵၼ်၊ ပေႃးႁဝ်းဢမ်ႇလီ ပိူၼ်ႈတေလိူတ်ႇမႆႈ။ ႁဝ်းၼႆႉပဵၼ်တႃႇပိူၼ်ႈၵတ်းယဵၼ် ၵွပ်ႈၼၼ် ႁဝ်းလူဝ်ႇလီ ပဵၼ်ၵူၼ်းလီ ႁဵတ်းၵၢၼ်လီ။ ငဝ်ႈၶၢမ်ႇပိုၼ်ႉၼမ်ႉၵတ်ႉၼႆႉ ပဵၼ်ၸႂ်လီၸႂ်မျၢတ်ႈ ၵူၼ်းလီၵူၼ်းမျၢတ်ႈ။ ငဝ်ႈၶၢမ်ႇပိုၼ်ႉၼမ်ႉၵတ်ႉၼႆႉ ပဵၼ်လွင်ႈၽႅၼ်ၸတ်းထတ်းမႄး။ ငဝ်ႈၶၢမ်ႇပိုၼ်ႉၼမ်ႉၵတ်ႉၼႆႉ ပဵၼ်လွင်ႈလွၵ်းပိူင်လၢႆးႁဵတ်းသၢင်ႈ။ တြႃးၼႂ်းလေႃးၵဢၼ်ဝႃႈၼၼ်ႉ ပဵၼ်လွင်ႈၽႃႇၵၢင်ဝၢင်းၶိုင်ႈ။ ၼႂ်းလေႃးၵၽိတ်းထဵင်ၵၼ်ယူႇၼႆႉ ၵွပ်ႈပိူဝ်ႈဢမ်ႇမီးလွင်ႈၽႃႇၵၢင်ဝၢင်းၶိုင်ႈ။ ႁဵတ်းၵၢၼ်ပုၼ်ႈၵူၼ်းၼမ်ၼႆႉ ပေႃးဢမ်ႇမီးၸႂ်လီၸႂ်မျၢတ်ႈ ဢမ်ႇႁဵတ်းလႆႈ။ လွင်ႈၼႆႉ ပေႃးဝူၼ်ႉလီလီ တေပွင်ႇၸႂ်ယူႇ။ ၵဵဝ်ႇလူၺ်ႈလွင်ႈၼမ်ႉၵတ်ႉတၢင်းၶႅၼ်ႇၼႆႉ ၽႂ်ၵျႃႉၵေႃႈမၼ်းဢွၼ်ႁူဝ်၊ ၵဵဝ်ႇလူၺ်ႈလွင်ႈၸႂ်လီၸႂ်မျၢတ်ႈၼႆႉသမ်ႉ ၽႂ်ဢမ်ႇၵျႃႉၵေႃႈမၼ်းၸွမ်းပိူၼ်ႈ။ ပေႃးဢၵျၢင်ႉတၢင်းယၢမ်ႈဢမ်ႇလီ ဢမ်ႇႁဵတ်းၵူၼ်းလူင်လႆႈ။ ႁဝ်းႁွမ်းၵၼ်လႆႈၼႆႉ ၵွပ်ႈပိူဝ်ႈႁဝ်းမီးၸႂ်လီၸႂ်မျၢတ်ႈ ၼမ်ႉၵတ်ႉတၢင်းၶႅၼ်ႇ ၸႂ်ၽႃႇၵၢင်ဝၢင်းၶိုင်ႈလႄႈ ၸင်ႇပဵၼ်မႃး။ လွင်ႈၸႂ်လီၸႂ်မျၢတ်ႈၼႆႉ မီးသွင်တွၼ်ႈ၊ ဢမ်ႇၸႂ်ႈတႃႇလေႃးၵုတ်ႉတရႃႇလၢႆလၢႆ တႃႇလေႃးၵီႇၵေႃႈလူဝ်ႇတင်းၼမ်။ တူဝ်ၵဝ်ႇလီ ၸင်ႇၸၢင်ႈပူၵ်းပွင်လုၵ်ႈၼွင်ႉႁႂ်ႈလီလႆႈ။ ပေႃးတႆးလီ မိူင်းတႆးၵေႃႈတိုၼ်းၵတ်းယဵၼ်၊ ပေႃးတႆးၵတ်းယဵၼ် မိူင်းတႆးၵေႃႈတိုၼ်းမၢၵ်ႈမီးၶိုၼ်ႈယႂ်ႇ။ ပေႃးတႆးမေႃၽႃႇၵၢင်ဝၢင်းၶိုင်ႈ မိူင်းတႆးၵေႃႈတိုၼ်းထၢင်ႇႁၢင်ႈ။ ၵဝ်ၶႃႈလၢတ်ႈဢၼ်လီလွၼ်ႉလွၼ်ႉ၊ ၽႂ်ၽိတ်းၸႂ်ၵေႃႈ ပႃးလူၺ်ႈၵွပ်ႈမၼ်းၸႂ်ၵူတ်ႉၵူၺ်း။ ပိူၼ်ႈဢဝ်လွင်ႈဢမ်ႇတြႃးတဵၵ်းတဵင်မႃးၼၼ်ႉ ႁဝ်းတေလႆႈဢဝ်လွင်ႈတြႃးၶဵင်ႇတႃႉ။ ၵိုင်ႇလႃႇလႄႈလႃႇၼၼ်ႉ ၵဝ်ၶႃႈဢမ်ႇၽိတ်းၸႂ်၊ ဢမ်ႇၵိုင်ႇလႃႇလႄႈလႃႇၼၼ်ႉ မၼ်းတေတုမ်ႉတိူဝ်ႉႁင်းၵူၺ်းမၼ်း။ ၼိူဝ်သတ်ႉတဝႃႇတင်းလၢႆၼၼ်ႉ ၵဝ်ၶႃႈသူင်ႇမဵတ်ႉတႃႇတႃႇသေႇ၊ ၵူၺ်းၵႃႈ ၼိူဝ်ၽူႈၶဵၼ်ၸိူဝ်ႉၸၢတ်ႈတႄႉ တိုၼ်းဢမ်ႇၶၢမ်ႇယွမ်းပၼ်လႃးလႃး။ ၵဝ်ၶႃႈဢမ်ႇၸင်းမၢၼ်ႈ ၵူၺ်းၵႃႈ ၵဝ်ၶႃႈႁၵ်ႉတႆး။ လွင်ႈၸႂ်လီၸႂ်မျၢတ်ႈၼႆႉ ဢမ်ႇဢဝ်ၵၢင်ၸႂ်ၵေႃႉလဵဝ်ဝႃႈ ၼမ်ႉၵတ်ႉတၢင်းၶႅၼ်ႇၼႆႉ ပဵၼ်ၽွၼ်းလီ ဢၼ်လႆႈမႃးတီႈၸႂ်လီၸႂ်မျၢတ်ႈ။ လွင်ႈၽႃႇၵၢင်ဝၢင်းၶိုင်ႈဢၼ်ၼႆႉ ပဵၼ်လွင်ႈဝႆႉၸႂ်ဝူၼ်ႉသွၼ်ပုၼ်ႈပိူၼ်ႈပုၼ်ႈႁဝ်း။ ၵူၼ်းလူင်တင်းၵူၼ်းဢွၼ်ႇ လူဝ်ႇဢိူမ်ႈၸပ်းၵၼ်၊ ၵၢၼ်တင်းၵူၼ်း လူဝ်ႇဢိူမ်ႈၸပ်းၵၼ်။ ဢၼ်ႁဝ်းလူဝ်ႇမီးတေႃႇၵၼ်ၼႆႉ ပဵၼ်လၢႆးမႄးႁၵ်ႉၽွမ်ႉၸွႆႈ၊ ဢၼ်ႁဝ်းဢမ်ႇလူဝ်ႇမီးတေႃႇၵၼ်ၼႆႉ ပဵၼ်ၼႄးၸင်းတႅၵ်ႇယႃႉ။ ပေႃးၼႄးတေႁဵတ်းႁိုဝ်ႁၵ်ႉ၊ ပေႃးၸင်းတေႁဵတ်းႁိုဝ်ၽွမ်ႉ၊ ပေႃးတႅၵ်ႇတေႁဵတ်းႁိုဝ်ၸွႆႈ၊ ပေႃးယႃႉတေႁဵတ်းႁိုဝ်ဢဝ်ၶိုၼ်းမိူင်း။ ၵူၺ်းၵႃႈ ဢီႈယႃဢၼ်ၼႆႉ တိုၵ်းမိူဝ်ႈၼႆႉ တေႁၢႆမိူဝ်ႈၼႆႉ ဢမ်ႇၸႂ်ႈ၊ လႅမ်ၵိၼ်ဝၼ်းဢိတ်းဢိတ်း ၸင်ႇၵွႆႈႁၢႆၵႂႃႇ။ ၶဝ်ႈၼဵဝ်ၼႆႉ ဢဝ်ႁဵတ်းၶဝ်ႈတမ်ငႃးၵေႃႈလႆႈ ၵွပ်ႈမီးယၢင်ႇၸပ်း။ ႁႂ်ႈႁဝ်းယၢၼ်ယၢႆႈၵၼ်ယူႇၵေႃႈ လူဝ်ႇဢဝ်တြႃးၸပ်း။ ႁဝ်းၼႆႉယိပ်းၵွင်ႈၵၢင်ႇလႄႈ ၵွင်ႈၵၢင်ႇဢၼ်ဝႃႈၼႆႉ ၸၢင်ႈပၼ်ၽွၼ်းလီလႄႈ ၽေးၶီ။ တႃႇဢမ်ႇပဵၼ်ၽေးၶီၼႆႉ လူဝ်ႇမီးတြႃး။ တႃႇတေပဵၼ်ၽွၼ်းလီၵေႃႈ သမ်ႉမီးတြႃး။ မဵဝ်းၵၢၼ်ဢၼ်ဝႃႈၼႆႉ လၢတ်ႈငၢႆႈႁဵတ်းယၢပ်ႇ၊ ၵူၺ်းၵႃႈ ပေႃးႁဝ်းဢမ်ႇႁဵတ်း ၸွင်ႇတေပဵၼ်၊ ပေႃးႁဵတ်းတႄႉ ႁူႉပဵၼ်တႄႉယဝ်ႉ။ တြႃးၼႆႉ ၸင်ႇပဵၼ်ဢဵၼ်ႁႅင်း၊ ဢဵၼ်ႁႅင်းၸင်ႇပဵၼ်တြႃး ဢၼ်ဝႃႈၼႆႉ ၸူဝ်ႈၶၢဝ်းၵူၺ်း။ တြႃးၸင်ႇပဵၼ်ဢဵၼ်ႁႅင်းၼႆႉ ၶၢဝ်းယၢဝ်းတႃႇသေႇ။ တႆးႁဝ်းၼႆႉ ႁၵ်ႉၵၼ်ယူႇ၊ ၵူၺ်းၵႃႈ ပႆႇၸမ်ၸႂ်ၵၼ်။ တႆးႁဝ်းၼႆႉ ႁဵတ်းၵၢၼ်ၸွမ်းၵၼ်ယူႇ၊ ၵူၺ်းၵႃႈ ပႆႇဢိူမ်ႈၸပ်းၵၼ်။ လၢႆးလုၵ်ႉၽိုၼ်ႉဢၼ်ဝႃႈၼႆႉ လူဝ်ႇၸႂ်ႉဢႃႇၼႃႇ၊ တႃႇၸႂ်ႉဢႃႇၼႃႇၼၼ်ႉ လူဝ်ႇပူၵ်းပွင်ၸႂ်ၽႃႇၵၢင်ဝၢင်းၶိုင်ႈ။ ႁဝ်းလူဝ်ႇလႆႈမီးႁူင်းၽိုၵ်းသွၼ်သေ ၽိုၵ်းသွၼ်ပူၵ်းပွင်ပၼ် ၽူႈႁၵ်ႉၸၢတ်ႈႁဝ်းၶဝ် ႁႂ်ႈမီးၸႂ်လီ မီးၼမ်ႉၵတ်ႉ မေႃၽႃႇၵၢင်ဝၢင်းၶိုင်ႈ မေႃၽႅၼ်ၸတ်းထတ်းမႄး မေႃမႄးႁၵ်ႉၽွမ်ႉၸွႆႈ မေႃႁဵတ်းၵၢၼ်ၸွမ်းလွၵ်းပိူင်လီ။ ၵူၼ်းမိူင်းလႂ်ဢမ်ႇႁၵ်ႉဝၢၼ်ႈမိူင်းၼႆႉ ဢမ်ႇတွၼ်ႉႁၼ်။ ၽႂ်ဢမ်ႇႁၵ်ႉၸိူဝ်ႉၸၢတ်ႈၵေႃႈ မၼ်းပဵၼ်ၵူၼ်းဢမ်ႇလီ။ ၵူၼ်းသိုဝ်ႈၼႆႉ ယူႇၸွမ်းၽႂ်ၵေႃႈလႆႈ၊ ၵူၼ်းၸႂ်ၵူတ်ႉတႄႉ တေႃႈယူႇၸွမ်းၵူၼ်းၸႂ်ၵူတ်ႉၵေႃႈ ဢမ်ႇလႆႈ။ ဢဝ်ၵွၼ်းၶေႃၼႆႉ တွၼ်ႈတႃႇပူၵ်းပွင်ဝၢၼ်ႈမိူင်း ၵွပ်ႈၼၼ် လူဝ်ႇမီးဝႆႉပိူင်ပူၵ်းပွင်။ ပိူၼ်ႈဝႃႈ တႆးၵႃႉယႃႈၽိၼ်ႇ၊ တႆးဝႃႈ တႆးႁဵတ်းၵၢၼ်ၸိူဝ်ႉၸၢတ်ႈ၊ ပိူၼ်ႈသမ်ႉဝႃႈ ၸွင်ႇႁဵတ်းတႄႉ။ ၵွပ်ႈၼႆ လူဝ်ႇႁဵတ်းၼႄတႄႉတႄႉ၊ ႁဵတ်းလဵၼ်ႈလဵၼ်ႈဢမ်ႇလႆႈ။ ၵၢၼ်ႁဝ်းပဵၼ်ၵၢၼ်လီ တေႃႈယင်းပႆႇဢွင်ႇၼႆႉ ၵွပ်ႈၵူၼ်းပႆႇလီယဝ်ႉ။ ၼင်ႇႁိုဝ်တေမီးၵူၼ်းလီၼၼ်ႉ လူဝ်ႇပူၵ်းပွင်ၼမ်ၼမ်။ ဢေႃႈၶႃႈ ၼႂ်းၵႃႈတွၼ်ႈၵၢၼ်ပူၵ်းပွင်တူဝ်ၸႂ်ၼႆႉၼႆ မီးထႅင်ႈၶေႃႈၼိုင်ႈၶႃႈ ဢၼ်မၼ်းၸဝ်ႈသင်ႇဝႆႉၼႆ လီၶဝ်ႈၸႂ်တႄႉတႄႉၶႃႈ။ ၼၼ်ႉသမ်ႉဝႃႈဝႆႉၸိူင်ႉႁိုဝ်လႃႇၼႆ ၽႂ်တေႁဵတ်းသင်ၵေႃႈလီ ပေႃးၽၢင်ၸႂ်ဝႃႈ ၵဝ်ၼႆႉပဵၼ်တႆးဢိူဝ်ႈၼႆၵေႃႈ ပေႃးယဝ်ႉၼႆၶႃႈဢေႃႈ။